မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၵႃႈၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ လၢႆဝၼ်းမႃးယဝ်ႉ ဢမ်ႇလႆႈမႃးႁူပ်ႉထူပ်းၺႃး ပီႈၼွင်ႉ ၽူႈပၼ်ႁႅင်းၶဝ်ၼႆႉ ယွၼ်ႉပိူဝ်ႈ ဢွၵ်ႇၶၢဝ်းတၢင်းဝႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မီးတိုဝ်ႉတၢင်း မီးၶၢဝ်းယၢမ်းသေၵေႃႈ ၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈ ၵဵဝ်ႇၶွင်ႈၼႂ်းလွင်ႈ ၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်းၶႃႈၼေႃႈ။ ဝၼ်းတၢင်းသုတ်းတႄႉၵေႃႈ ၶမ်ႈၶိုၼ်းၼႆႉ ႁဝ်းၶႃႈ မႃးတူၺ်းလွင်ႈငဝ်းလၢႆးပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်ထႅင်ႈ။ ယွၼ်ႉပိူဝ်ႈ မၼ်းပဵၼ်ပၢင်တိုၵ်း ဢမေႇရိၵၢၼ်ႇလႄႈ ဢီႇရၢၼ်ႇ ဢၼ်ၼႆႉၵေႃႈ လႆႈဝႃႈ ယၢဝ်းၼၢၼ်းမႃး ၼပ်ႉႁူဝ်လိူၼ်ယဝ်ႉၶႃႈၼေႃႈ။ ၼႂ်းၶၢဝ်းယၢမ်း ဢၼ်တီႈ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇ ယၢမ်ႈလၢတ်ႈဝႆႉဝႃႈ တေပၼ်ၶၢဝ်းယၢမ်း ဢီႇရၢၼ်ႇ 3 ဢႃးတိတ်ႉၼႆႉ 3 ဝူင်ႈ ၵူၺ်းၵႃႈ မိူဝ်ႈလဵဝ်ၵေႃႈ ပူၼ်ႉမႃး လိူၼ်ပၢႆ ၸမ်ႁိမ်း 2 လိူၼ် ပၢင်တိုၵ်းၵေႃႈ ပႆႇယဝ်ႉလူင်းလႆႈ တိုၵ်ႉပဵၼ်ၶၵ်ႉတွၼ်ႈ ဢၼ်လႆႈၵိုတ်းတိုၵ်းတေႃႇၵၼ် ၸူဝ်ႈၶၢဝ်းၵူၺ်းၶႃႈၼေႃႈ။ ၵူၺ်းၵႃႈ မိူဝ်ႈဝႃးၼႆႉ မီးၶၢဝ်ႇဢွၵ်ႇမႃးဝႆႉဝႃႈ ဢမေႇရိၵၢၼ်ႇလႄႈ ဢီႇရၢၼ်ႇၼၼ်ႉ ၶိုၼ်းလႆႈႁိမ်ၼႃႈၼမ်ႉ ပၢင်ႇလၢႆႇႁေႃးမုတ်ႉၵၼ်ထႅင်ႈၵမ်းၼိုင်ႈသေၵေႃႈ မီးလွင်ႈတိုၵ်းယိုဝ်းႁိူဝ်း ဢၼ်လႅၼ်ႈၼႂ်းၼႃႈၼမ်ႉ တင်းသွင်ၽၢႆႇၶႃႈၼေႃႈ။ မိူၼ်ၸိူင်ႉၼင်ႇ တပ်ႉသိုၵ်းဢီႇရၢၼ်ႇ IRGC တႄႉၵေႃႈ ယိုဝ်းသႂ်ႇႁိူဝ်းၶွင် UAE သႁရတ်ႉဢေႇမိရဵတ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈ ပႃးတင်းႁိူဝ်းၶွင်ၵဝ်းလီတႂ်ႈ ဢၼ်ၼၼ်ႉၵေႃႈ ႁဵတ်းႁႂ်ႈႁိူဝ်းမီးလွင်ႈလူႉသုမ်းၵႂႃႇတင်းၼမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ႁိူဝ်းၶွင် UAE ၶႃႈၼေႃႈ ယဝ်ႉၵေႃႈ ႁိူဝ်းၶွင်ၵဝ်းလီတႂ်ႈ ၺႃးဢီႇရၢၼ်ႇၼႆႉယိုဝ်းၵႂႃႇ။ ဢီႇရၢၼ်ႇၵေႃႈလၢတ်ႈဝႃႈ ယွၼ်ႉပိူဝ်ႈၸီႉသင်ႇႁႂ်ႈၵိုတ်းလႄႈ ဢမ်ႇၵိုတ်း ဢီႇရၢၼ်ႇၵေႃႈ ၵႃႈလႆႈတိုၵ်းယိုဝ်းပႅတ်ႈၼႆ။ ဝၢႆးသေ ဢီႇရၢၼ်ႇ တပ်ႉသိုၵ်း IRGC လႆႈယိုဝ်းသႂ်ႇႁိူဝ်းၶွင် UAE လႄႈတင်း ႁိူဝ်းၶွင်ၵဝ်းလီတႂ်ႈယဝ်ႉၼၼ်ႉၼႆ ႁဵတ်းႁႂ်ႈဢမေႇရိၵၢၼ်ႇၼႆႉၵေႃႈ ၶိုၼ်းတွပ်ႇၶိုၼ်း ၶိုၼ်းယိုဝ်းပႅတ်ႈႁိူဝ်းဢီႇရၢၼ်ႇ ဢၼ်ယူႇၼႂ်းၼႃႈၼမ်ႉ ႁေႃးမုတ်ႉၼၼ်ႉ ၸဵတ်းလမ်းၼႆၶႃႈၼေႃႈ။ ၼၼ်ႉၵေႃႈ ၼႂ်းၸဵတ်းလမ်းၼၼ်ႉၵေႃႈ ၸူမ်လူင်းၵႂႃႇ။ ၵမ်းၼၼ်ႉ ဢီႇရၢၼ်ႇၵေႃႈ ၶိုၼ်းလၢတ်ႈဝႃႈ ယိုဝ်းသႂ်ႇႁိူဝ်းတိုၵ်းဢမေႇရိၵၢၼ်ႇၼႆၶႃႈၼေႃႈ။ ၵူၺ်းၵႃႈ ဢမေႇရိၵၢၼ်ႇတႄႉၵေႃႈ ပၢၵ်ႈပႅတ်ႈဝႆႉဝႃႈ ပၢၵ်ႈပႅတ်ႈဝႃႈ ဢီႇရၢၼ်ႇဢမ်ႇပႆႇလႆႈၶိုၼ်းတွပ်ႇသင်မႃး။ ၵူၺ်းၵႃႈ ႁိူဝ်းဢီႇရၢၼ်ႇတႄႉ ဢမေႇရိၵၢၼ်ႇၸူမ်လူင်းၼမ်ႉပႅတ်ႈယဝ်ႉ ၸဵတ်းလမ်း။ ဢၼ်ၼၼ်ႉၵေႃႈ တူဝ်ႇၼႄႇ ထရမ်ႉ ဢွၵ်ႇမႃးပိုၼ်ၽၢဝ်ႇၶႃႈၼေႃႈ။ ပွင်ႇဝႃႈ ပၢင်တိုၵ်းၼၼ်ႉ တေၶိုၼ်းလုၵ်ႉလၢမ်းမႃးထႅင်ႈၵမ်းၼိုင်ႈ ယွၼ်ႉပိူဝ်ႈပၢင်တိုၵ်းၵမ်းၼႆႉ မၼ်းပႃးဝႆႉ UAE ၶႃႈၼေႃႈ။ UAE ၼႆႉ ၺႃးၵိၼ်ၵႂႃႇၼေႃႈ။ တႄႉတႄႉၼႆႉ UAE သႁရတ်ႉဢေႇမိရဵတ်ႉၼႆႉ မၼ်းၺႃးၵိၼ်ၵႂႃႇလၢႆၵမ်းယဝ်ႉၶႃႈၼေႃႈ။ ၵူၺ်းၵႃႈ ပွၵ်ႈၵမ်းၼႆႉၼႆႉ မၼ်းပဵၼ်ၶၢဝ်းယၢမ်းဢၼ် တပ်ႉသိုၵ်းဢမေႇရိၵၢၼ်ႇလႄႈတင်း တပ်ႉသိုၵ်းဢီႇရၢၼ်ႇ လႆႈၵိုတ်းတိုၵ်းၵၼ်ၼေႃႈ ပႃးတင်းတပ်ႉသိုၵ်းဢိတ်ႇသရေးၶႃႈၼေႃႈ လႆႈၵိုတ်းတိုၵ်းၵၼ်ဝႆႉၸူဝ်ႈၶၢဝ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၵိုတ်းတိုၵ်းၵၼ်ၼၼ်ႉၼႆႉ ႁိူဝ်းၶွင် UAE သမ်ႉလႅၼ်ႈလူင်းမႃး ႁိူဝ်းၶွင် UAE သမ်ႉလႅၼ်ႈမႃးၼႂ်းၼႃႈၼမ်ႉပၢင်ႇလၢႆႇႁေႃးမုတ်ႉ ယဝ်ႉၵေႃႈ ဢီႇရၢၼ်ႇၼႆႉ ယိုဝ်းသႂ်ႇၶႃႈၼေႃႈ။ ၵမ်းပွၵ်ႈဝႆႉ ဢၢႆႈတိုဝ်ႉတၼ်ႇ ဢၼ်မႃးလႃႇၼႆႉၵမ်းၶႃႈၼႃႇ။ ဢေႃႈၶႃႈ ပွၵ်ႈဝႆႉယဝ်ႉၶႃႈ။ ၵမ်းၼႆႉ ပေႃးဝႃႈ ႁိူဝ်းၶွင် UAE ၶဝ်လႅၼ်ႈမႃးၼႆ ဢီႇရၢၼ်ႇၼၼ်ႉၵေႃႈ ယိုဝ်းသႂ်ႇၼေႃႈ ယိုဝ်းသႂ်ႇ ဢၼ်ၼၼ်ႉတႄႉၵေႃႈ ပဵၼ်ႁိူဝ်းတၢင်ႇၼမ်ႉမၼ်းၼႆၶႃႈၼေႃႈ ဢမ်ႇၸႂ်ႈႁိူဝ်းတိုၵ်းၶႃႈ။ ၵမ်းၼႆႉ ႁိူဝ်းၵဝ်းလီတႂ်ႈၵေႃႈ သမ်ႉလႅၼ်ႈမႃးထႅင်ႈ။ ပေႃးႁိူဝ်းၵဝ်းလီတႂ်ႈလႅၼ်ႈမႃးထႅင်ႈၵေႃႈ ဢီႇရၢၼ်ႇၼႆႉၵေႃႈ ယိုဝ်းသႂ်ႇထႅင်ႈၶႃႈၼေႃႈ။ ပွင်ႇဝႃႈ ႁိူဝ်းၼႆႉတႄႉ လႆႈမီးလွင်ႈလူႉသုမ်းၵႂႃႇတင်းၼမ်ၼေႃႈ ၶူဝ်းၶွင်ၼႂ်းႁိူဝ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၵမ်ႈၼမ်ၵေႃႈ တေပဵၼ်ၼမ်ႉမၼ်းၶႃႈၼေႃႈ။ ၼၼ်ႉၵေႃႈ ၵဝ်းလီတႂ်ႈၵေႃႈ ဢမ်ႇပေႃးၸႂ်ၼိူဝ်ဢီႇရၢၼ်ႇတႄႉတႄႉဝႃႈၶႃႈၼေႃႈ။ ယဝ်ႉၵေႃႈ UAE ၼႆႉၵေႃႈ လၢတ်ႈဝႃႈ တေၽွမ်ႉဢဝ်ႁႅင်းသိုၵ်းသေလႄႈ ၶဝ်ႈတိုၵ်းဢီႇရၢၼ်ႇၼေႃႈ။ ဢၼ်ၼၼ်ႉၵေႃႈ UAE ၵေႃႈ ပိုၼ်ၽၢဝ်ႇၶႃႈၼေႃႈ။ ၵမ်းၼႆႉ ႁႅင်းလႄႈ UAE ၼႆႉ ၶႂ်ႈတိုၵ်းဢီႇရၢၼ်ႇၼႃႇ ၼႂ်းတႄႉတႄႉမၼ်းတႄႉၵေႃႈ ၶဝ်ၼႆႉပဵၼ်ဢႃႇရပ်ႉၼင်ႇၵၼ်ၼၼ်ႉၶႃႈၼေႃႈ ပဵၼ်မုသလိမ်ႇၼင်ႇၵၼ်။ ၵူၺ်းၵႃႈ ၽၢႆႇမုသလိမ်ႇ မိူၼ်ၸိူင်ႉၼင်ႇ UAE ၶဝ်ၸိူဝ်းၼႆႉ သမ်ႉႁဵတ်းၵေႃႉၵၼ်တင်းသႃႇဢုၼေႃႈ။ တၢင်းတႃဝၼ်းဢွၵ်ႇၵၢင်ၼႆႉ လႆႈဝႃႈ သႃႇဢုၼႆႉ ပဵၼ်ပီႈယႂ်ႇပိူၼ်ႈမူတ်းၶႃႈၼေႃႈ။ သႃႇဢုၼႆႉ လႆႈဝႃႈ တေပဵၼ်မိူင်းဢၼ်ဢဵၼ်ႁႅင်းယႂ်ႇလိူဝ်ပိူၼ်ႈမူတ်း။ ၵမ်းၼႆႉ UAE ၼႆႉ ပဵၼ်မိူင်းဢမ်ႇပေႃးယႂ်ႇ ၵူၺ်းၵႃႈ ပဵၼ်မိူင်းသထေးလူင်ၶႃႈၼေႃႈ။ ပေႃးပီႈၼွင်ႉၶဝ်လၢႆၵေႃႉတူၺ်း လွင်ႈမိူင်းတူႇပၢႆႇ ဢၼ်ဝႃႈၼၼ်ႉ တေၸိုဝ်ႈသဵင်ယႂ်ႇတႄႉတႄႉၶႃႈၼေႃႈ။ တူႇပၢႆႇၼႆႉ ပဵၼ်မိူင်းသထေးလူင် ၼၼ်ႉၵေႃႈ တေပဵၼ်မိူင်းၶွင် UAE ၶဝ်ၼၼ်ႉၶႃႈၼေႃႈ မိူင်းသႁရတ်ႉဢေႇမိရဵတ်ႉၶႃႈၼေႃႈ။ ၵမ်းၼႆႉ သႁရတ်ႉဢေႇမိရဵတ်ႉၼႆႉ သမ်ႉမႃးႁဵတ်းၵေႃႉဢိတ်ႇသရေး ၼႂ်းၶၢဝ်းယၢမ်းမိူဝ်ႈလဵဝ်ၵေႃႈ ၵပ်းသိုပ်ႇတိတ်းတေႃႇဢိတ်ႇသရေး ၼမ်ႁႅင်းဝႆႉ။ ၵမ်းၼႆႉ ႁဵတ်းႁႂ်ႈ ဢီႇရၢၼ်ႇၼႆႉ သမ်ႉဢမ်ႇပေႃးၸႂ်ၼေႃႈ။ ဢီႇရၢၼ်ႇသမ်ႉလၢတ်ႈဝႃႈ ႁဵတ်းသင်လႄႈ UAE ၼႆႉ ၵႂႃႇႁဵတ်းၵေႃႉဢိတ်ႇသရေးၼႃႇ။ မိူဝ်ႈတႄႉတႄႉၼႆႉ တၢင်းတႃဝၼ်းဢွၵ်ႇၵၢင်ၼႆႉ ၶဝ်ၵေႃႈတေပဵၼ် ၶူဝ်ႉဢမ်းၼၢတ်ႈၶွင်ၶဝ်ၶူဝ်ႉၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ သႃႇဢူႇတီႇဢႃႇရေႇပီႇယႃႇၼႆႉ ပဵၼ်ဝႆႉထီႉၼိုင်ႈ တၢမ်းလူင်းမႃးၵေႃႈ တေပဵၼ် UAE ၼႆ ၵႃႇတႃႇၼႆ ၵျေႃႇတႅၼ်ႇၼႆ ဢူဝ်ႇမၢၼ်ႇၼႆၼေႃႈ ယဝ်ႉၵေႃႈ ပႃႇရဵၼ်းၼႆ ၶူႇဝဵတ်ႉၼႆၼႃႇ ၸိူဝ်းၼၼ်ႉၶႃႈၼေႃႈ။ ၶဝ်ၸိူဝ်းၼႆႉၵေႃႈ တေပဵၼ်ထႅင်ႈၵိုင်ႇၵူၺ်းၶဝ်။ ၶဝ်ၸိူဝ်းၼႆႉ မၢင်မိူင်းၵေႃႈ လႆႈၵိၼ်ၸွမ်းဢီႇရၢၼ်းသေ ႁဵတ်းၵေႃႉဢီႇရၢၼ်းယူႇ ၵူၺ်းၵႃႈဝႃႈ ဢမ်ႇပဵၼ်ၸႂ်ဢီႇရၢၼ်းၶႃႈၼေႃႈ ႁဵတ်းၵေႃႉလွင်ႈၵၢၼ်ၵႃႉၶၢႆ။ မၢင်မိူင်းၵေႃႈ သမ်ႉယူႇၸမ်ဢိတ်ႇသရေးသေ ႁဵတ်းၵေႃႉဢိတ်ႇသရေးၵေႃႈမီးယူႇ။ ၵမ်းၼႆႉ တင်းမိူၼ်ၸိူင်ႉၼင်ႇ သႃႇဢူႇၼႆႉ ပဵၼ်ပီႈယႂ်ႇပိူၼ်ႈ ဢမ်ႇၶႂ်ႈပၼ်ႁႂ်ႈ ၼိုင်ႈၼႆႉ ဢမ်ႇၶႂ်ႈပၼ်ႁဵတ်းၵေႃႉဢီႇရၢၼ်း၊ သွင်ၼႆႉ ဢမ်ႇၶႂ်ႈပၼ်ႁဵတ်းၵေႃႉဢိတ်ႇသရေး ၶႂ်ႈဝႃႈ မုသလိမ်ႇၼႆႉ ႁႂ်ႈမီးၵိူင်းဢမ်းၼၢတ်ႈၵူၺ်းၶဝ်ၵိူင်းၼိုင်ႈ ၵူၺ်းၵႃႈ တေလႆႈပဵၼ်ၵိူင်းၶွင်မုသလိမ်ႇ မိူၼ်ၸိူင်ႉၼင်ႇ ဢႃႇရပ်ႉၼၼ်ႉၶႃႈၼေႃႈ။ ယဝ်ႉၵေႃႈပဵၼ်သႃႇဢူႇၼႆႉ ပဵၼ်ပီႈယႂ်ႇပိူၼ်ႈဝႆႉ။ ၵမ်းၼႆႉ UAE သမ်ႉဝႃႈ မိူဝ်ႈၽွင်းၶၢဝ်းယၢမ်းၺႃးပၢင်တိုၵ်းယူႇၼၼ်ႉ ၼႂ်းဢူၺ်းလီၶွင်တႃဝၼ်းဢွၵ်ႇၵၢင်ၼႆႉၵေႃႈ ဢမ်ႇမီးမိူင်းလႂ်ယိုၼ်ႈမိုဝ်းၸွႆႈ။ ၵမ်းၼႆႉမၼ်းၵေႃႈသမ်ႉ ၼင်ႇႁိုဝ်တေလႆႈတၢင်းၸွႆႈထႅမ်တီႈဢိတ်ႇသရေး ၵေႃႈလႆႈၶဝ်ႈမႃးႁဵတ်းၵေႃႉဢိတ်ႇသရေးၶႃႈၼေႃႈ။ ဢိတ်ႇသရေးၼႆႉ ဢီႇရၢၼ်းၼႆႉ မၼ်းပဵၼ်ၽူႈၶဵၼ်ၵၼ် တူဝ်တေႃႇတူဝ်ယူႇၶႃႈၼေႃႈ။ ယဝ်ႉၵေႃႈ မၼ်းတေမီးဢမေႇရိၵၢၼ်ႇၼႆႉ ယူႇတၢင်းလင်ၶွင်ဢိတ်ႇသရေးထႅင်ႈတႃၼိုင်ႈၶႃႈၼေႃႈ။ တႄႇဝႃႈၼႆႉ ႁဵတ်းႁႂ်ႈဢီႇရၢၼ်းၼႆႉၵေႃႈ လၢတ်ႈဝႃႈ ႁဵတ်းသင်လႄႈၵေႃႈ ႁဵတ်းၵေႃႉၽူႈၶဵၼ်ႁဝ်းၼႃႇ။ ယဝ်ႉၵေႃႈ ဢီႇရၢၼ်းၵေႃႈ ယိုဝ်းသႂ်ႇ UAE UAE ၵေႃႈ မိူဝ်ႈလဵဝ်ၼႆႉ တင်းဢိတ်ႇသရေးၼႆႉ ၸမ်ၸႂ်ၵၼ်မႃးႁႅင်းဝႆႉၶႃႈၼေႃႈ။ ၼင်ႇႁိုဝ်တေလႆႈလွင်ႈၵမ်ႉၸွႆႈထႅမ် ၶိူင်ႈလၢၵ်ႈၼၢၵ်ႈ တင်းဢိတ်ႇသရေးၼေႃႈ။ ယဝ်ႉၵေႃႈ UAE ၵေႃႈ ၶဝ်ႈမႃးၼုၼ်လင်ပၼ်ဢိတ်ႇသရေး လွင်ႈငိုၼ်း။ ၵမ်းၼႆႉ ဢိတ်ႇသရေးၵေႃႈ မီးလွင်ႈၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ မိူၼ်ၸိူင်ႉၼင်ႇ ဢၢႆႇရၼ်ႇတူမ်းၼႆႉ ပႅတ်ႉထရီႇဢွတ်ႉၼႆႉ တႃႇတေႁႄႉၵင်ႈတၢင်းၵၢင်ႁၢဝ်ၼႆႉ ၼၼ်ႉၵေႃႈ ဢိတ်ႇသရေးၵေႃႈ ၸၢင်ႈၸွႆႈထႅမ် UAE တီႈၼႆႈၶႃႈၼေႃႈ။ တႄႇဝႃႈ ႁဵတ်းၼႆၵေႃႈ ဢီႇရၢၼ်းၼႆႉၵေႃႈ ဢမ်ႇပေႃးၸႂ်ၵေႃႈ လႆႈယိုဝ်းသႂ်ႇႁိူဝ်းၶွင် UAE ဢၼ်ယူႇဝႆႉတၢင်းပၢင်ႇလၢႆႇႁေႃးမုတ်ႉၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းတီႈဝႃႈ ၶဵင်ႇၶႅင်ၵၼ်ၶိုၼ်းထႅင်ႈၵမ်းၼိုင်ႈ ၼႂ်းၵၢၼ်သိုၵ်းပၢင်တိုၵ်း တၢင်းတႃဝၼ်းဢွၵ်ႇၵၢင်ၶႃႈၼေႃႈ။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ၵိုတ်းတိုၵ်းဝႆႉယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ဢိတ်ႇသရေးၼႆႉ ၵိုတ်းတိုၵ်းၼႆႉ ယွၼ်ႉပိူဝ်ႈဢမေႇရိၵၢၼ်ႇၶႃႈၼေႃႈ။ တႄႉတႄႉမၼ်းတႄႉ ဢိတ်ႇသရေးၼႆႉ မၼ်းၽွမ်ႉ တႃႇတေတိုၵ်းဢီႇရၢၼ်း တဵမ်တီႈ။ ၵူၺ်းၵႃႈ ဢမေႇရိၵၢၼ်ႇသမ်ႉ ဢမ်ႇၶႂ်ႈႁႂ်ႈဢီႇရၢၼ်းၼႆႉလူမ်ႉ တွၼ်ႈတႃႇတေႁဵတ်းႁႂ်ႈဢီႇရၢၼ်းၼႆႉ ၼိုင်ႈၼႆႉ ၶၢၼ်းဢမ်းၼၢတ်ႈတေႃႇတၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ် ၵႃႇတႃႇၶဝ် ၵျေႃႇတႅၼ်ႇၶဝ် ၶဝ်ၼႆႉပဵၼ်ၵိူင်းဢမ်းၼၢတ်ႈၵူၺ်း ၶဝ်ထႅင်ႈၵိူင်းၼိုင်ႈၼႆႉ ၼင်ႇႁိုဝ်ၶဝ်ၸိူဝ်းၼႆႉ တေထွမ်ႇဢမေႇရိၵၢၼ်ႇၼႃႇ။ ၵေႃႈ ဢမေႇရိၵၢၼ်ႇၵေႃႈ ၶႂ်ႈႁႂ်ႈမီးဢီႇရၢၼ်းၼႆႉ ၶၢၼ်းဢမ်းၼၢတ်ႈဝႆႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉသမ်ႉ ႁဵတ်းတူဝ် ၶဝ်ဝႃႈ ၵီႇလီႇၼႃႇၶႃႈၼေႃႈ ႁဵတ်းတူဝ်သုၵ်ႉယုင်ႈဝႆႉ။ ယွၼ်ႉၼၼ်လႄႈ ၵေႃႈ ဢမေႇရိၵၢၼ်ႇၼႆႉ တေထုပ်ႉတႄႉတႄႉၵေႃႈ ဢမ်ႇၸၢင်ႈထုပ်ႉတႄႉတႄႉ။ ၵေႃႈၼႆ မိူၼ်ၸိူင်ႉၼင်ႇ တၢင်းယူးရူပ်ႉၶဝ် ပေႃးဝႃႈ ဢမေႇရိၵၢၼ်ႇၼႆႉ ထုပ်ႉပႅတ်ႈ ဢီႇရၢၼ်းၼႆႉၼႆ ၵေႃႈၼႆ တၢင်းယူးရူပ်ႉၼႆႉ သမ်ႉတေၶႅင်ၶေႃးတေႃႇ ဢမေႇရိၵၢၼ်ႇၼႃႇ။ ၸင်ႇဝႃႈ တေႁႂ်ႈယူးရူပ်ႉၶဝ်ၼႆႉၵေႃႈ ၶဝ်ႈမႃးၸတ်းၵၢၼ်ၵေႃႉလဵဝ်ၶဝ် လွင်ႈဢီႇရၢၼ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ် ယိူဝ်းရမၼ်း လႄႈ ဢင်းၵိတ်ႉၼႆႉၵေႃႈ ပိုၼ်ၽၢဝ်ႇဝႆႉဝႃႈ တေၸွႆႈႁူမ်ႇလူမ်ႈ ပၼ်တၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ သႃႇဢူႇၶဝ်ၼႆႉ UAE ၶဝ်ၼႆႉ ၸိူဝ်းၼႆႉ မၼ်းၵေႃႈပဵၼ်တင်း ၶဝ်ၵေႃႈသမ်ႉႁဵတ်းၵေႃႉတင်းဢင်းၵိတ်ႉၶဝ် ယိူဝ်းရမၼ်းၶဝ် ၸိူဝ်းၼႆႉၶႃႈၼေႃႈ။ ၶဝ်ၵေႃႈလၢတ်ႈဝႃႈ တေၶဝ်ႈမႃးႁူမ်ႇလူမ်ႈၵၼ်တီႈၼႆႈ။ ၵူၺ်းၵႃႈဝႃႈ ၶဝ်ဢမ်ႇႁတ်းမႃးတိုၵ်းဢီႇရၢၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ယူးရူပ်ႉၼႆႉ ဢမ်ႇႁတ်းမႃးတိုၵ်းဢီႇရၢၼ်း ယွၼ်ႉပိူဝ်ႈသင်လႃႇၼႆ ပေႃးဝႃႈ ယူးရူပ်ႉၶဝ်ႈမႃးတိုၵ်းဢီႇရၢၼ်းပုပ်ႉၼႆ ၶႄႇရတ်ႉသျႃးၼႆႉ သမ်ႉတေဢမ်ႇတူၺ်းလၢႆသေ ၸၢင်ႈဢဝ်ႁႅင်းသိုၵ်းၶဝ်ႈမႃး။ ပေႃးဝႃႈ ၶႄႇရတ်ႉသျႃး ဢဝ်ႁႅင်းသိုၵ်းၶဝ်ႈမႃးၼႆ တေယဵၼ်းပဵၼ်ပၢင်တိုၵ်းလုမ်ႈၾႃႉၵမ်းသၢမ်။ ၵေႃႈၼႆ ပေႃးဝႃႈ ယူးရူပ်ႉၼႆႉ ဢမ်ႇၶဝ်ႈမႃးၼႆ ရတ်ႉသျႃးၵေႃႈ ဢမ်ႇမီးၶေႃႈဢၢင်ႈ တႃႇတေၸႂ်ႉႁႅင်းသိုၵ်းၶဝ်ႈမႃးၸွႆႈဢီႇရၢၼ်း။ ၵမ်းၼႆႉ ၶႄႇၵေႃႈ ဢမ်ႇမီးၶေႃႈဢၢင်ႈ တႃႇတေၸႂ်ႉႁႅင်းသိုၵ်းၶဝ်ႈၸွႆႈဢီႇရၢၼ်း။ တႄႇဝႃႈ ယူးရူပ်ႉၵေႃႈ ဢမ်ႇၸၢင်ႈၶဝ်ႈ။ ၵမ်းၼႆႉ ဢမေႇရိၵၢၼ်ႇၵေႃႈလၢတ်ႈဝႃႈ ပေႃးယူးရူပ်ႉၼႆႉ ဢမ်ႇၶဝ်ႈမႃးၵႄႈၶႆပၼ်ႁႃပၢင်ႇလၢႆႇႁေႃးမုတ်ႉၼႆၵေႃႈ ဢမေႇရိၵၢၼ်ႇၼႆႉ တေသိုပ်ႇၵုမ်းၵမ်ပၢင်ႇလၢႆႇႁေႃးမုတ်ႉၼႆႉၵႂႃႇၼေႃႈ။ တႄႇဝႃႈ ဢီႇရၢၼ်းၵုမ်းၵမ်ထပ်းၼႂ်း ဢမေႇရိၵၢၼ်ႇၵုမ်းၵမ်ထပ်းၼွၵ်ႈၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ဢမေႇရိၵၢၼ်ႇၵုမ်းၵမ်မၼ်းတႄႉ ဢမေႇရိၵၢၼ်ႇၼႆႉ တေပၼ်လႅၼ်ႁိူဝ်းၵူႈမိူင်းမိူင်းၶႃႈၼႃႇ၊ ဝႆႉႁိူဝ်းဢီႇရၢၼ်းမိူင်းလဵဝ်ၵူၺ်း တီႈမၼ်းပၼ်လႅၼ်။ ၵေႃႈၼႆ ဢီႇရၢၼ်းၼႆႉၵေႃႈ ဢမ်ႇဝႃႈတေပဵၼ်ႁိူဝ်းဢမေႇရိၵၢၼ်ႇၶဝ်ၼႆ ႁိူဝ်းဢိတ်ႇသရေးၶဝ်ၼႆ ႁိူဝ်းတၢင်းတႃဝၼ်းဢွၵ်ႇၵၢင်ၼႆ ႁိူဝ်းယူးရူပ်ႉၼႆ ဢီႇရၢၼ်းၼႆႉ တေဢမ်ႇပၼ်လႅၼ်သေမိူင်းၶႃႈၼေႃႈ။ လိူဝ်သေဝႃႈ ဢၼ်ပဵၼ်ဢူၺ်းလီၶွင်ဢီႇရၢၼ်းၼႆႉ မိူၼ်ၸိူင်ႉၼင်ႇ ရတ်ႉသျႃးၶဝ် ၵဝ်းလီၼိူဝ်ၶဝ် ယဝ်ႉၵေႃႈ ပႃးတင်းၶႄႇၶဝ်ၼႃႇ ၸိူဝ်းၼႆႉတႄႉၵေႃႈ လႅၼ်လႆႈ။ ပိူဝ်ႈၵႃႈလႅၼ်လႆႈသေတႃႉၵေႃႈ ဢမေႇရိၵၢၼ်ႇ သမ်ႉပိၵ်ႉထပ်းၼွၵ်ႈမၼ်းၼႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈဢၼ်တီႈ ၵေႃႉၼိုင်ႈယူႇထပ်းၼႂ်း ၵေႃႉၼိုင်ႈယူႇထပ်းၼွၵ်ႈ ႁဵတ်းၼႆၵေႃႈ ၶဵင်ႇၵၼ်ဝႆႉ။ ၵေႃႈၼႆ ဢီႇရၢၼ်းၵေႃႈလၢတ်ႈဝႃႈ ပေႃးဝႃႈ ဢမေႇရိၵၢၼ်ႇၼႆႉ ဢမ်ႇပိုတ်ႇပၼ်ထပ်းၼွၵ်ႈၵေႃႈ ႁဝ်းၵေႃႈတေၶိုၼ်းသိုပ်ႇၶႂၢၵ်ႈဢႃႇၼႃႇထႅင်ႈ တႃႇတေၵုမ်းၵမ်ႁေႃးမုတ်ႉၵႂၢင်ႈထႅင်ႈၼႆ။ မိူဝ်ႈလဵဝ်ၼႆႉ ဢီႇရၢၼ်းၼႆႉ ဢွၵ်ႇမႃးပိုၼ်ၽၢဝ်ႇဝႃႈ တေယိုတ်းပၢင်ႇလၢႆႇႁေႃးမုတ်ႉထႅင်ႈသုၼ်ႇၼိုင်ႈ ႁႂ်ႈပဵၼ်ၶွင်ဢုပ်ႉပိူင်ႇၶွင်ဢီႇရၢၼ်းၶႃႈၼေႃႈ။ ၵမ်းၼႆႉ တၢင်းယူးရူပ်ႉၶဝ်ၼႆႉၵေႃႈ လႅပ်ႈတေဢမ်ႇလွတ်ႈဢဝ်ႁႅင်းသိုၵ်းၶဝ်ႈမႃးတီႈၼႆႈၶႃႈၼေႃႈ။ ပေႃးဝႃႈ ယူးရူပ်ႉၶဝ်ဢမ်ႇဢဝ်ႁႅင်းသိုၵ်းမႃးတီႈၼႆႈၼႆ လွင်ႈပၢင်ႇလၢႆႇႁေႃးမုတ်ႉၵေႃႈ တေဢမ်ႇၵႄႈၶႆလႆႈၶႃႈၼေႃႈ။ ၵေႃႈၼႆ တေႁဵတ်းႁိုဝ်သေမႃးလႃႇၼႆ တူၺ်းငဝ်းလၢႆးမၼ်းတႄႉ လႅပ်ႈတေဢဝ်တၢင်းတႃဝၼ်းဢွၵ်ႇၵၢင်ၼႆႉၶဝ်ႈ ယဝ်ႉၵေႃႈ ဢဝ်ယူးရူပ်ႉၶဝ်ယူႇတၢင်းလင် တေဢမ်ႇၶဝ်ႈမႃးၵမ်းသိုဝ်ႈၶႃႈၼေႃႈ။ ပေႃးမႃးတူၺ်းၶႃႈၼေႃႈ မိူၼ်ၸိူင်ႉၼင်ႇ ယိူဝ်းရမၼ်းၶဝ် ဢင်းၵိတ်ႉၶဝ်ၼႆႉ ပိုၼ်ၽၢဝ်ႇဝႃႈ တေၸွႆႈႁူမ်ႇလူမ်ႈပၼ် တႃဝၼ်းဢွၵ်ႇၵၢင်ၼႆႉၶႃႈၼေႃႈ။ ပေႃးတႃဝၼ်းဢွၵ်ႇၵၢင်ၼႆႉၵေႃႈ မိူၼ်ၸိူင်ႉၼင်ႇ ယွၼ်ႉပိူဝ်ႈ ယူးရူပ်ႉၶဝ်ၵေႃႈ လၢတ်ႈဝႃႈ ႁဝ်းတေပဵၼ်ၵိူင်းဢမ်းၼၢတ်ႈၶွင်ႁဝ်းၵိူင်းၼိုင်ႈ၊ ႁဝ်းတေဢမ်ႇယူႇၽၢႆႇတႂ်ႈဢမေႇရိၵၢၼ်ႇ။ ႁဝ်းတေပဵၼ်ၵိူင်းဢမ်းၼၢတ်ႈ ဢၼ်မိူၼ်ၸိူင်ႉဝႃႈ မိူဝ်ႈလဵဝ်ၼႆႉ မၼ်းတေမီးၶႄႇ မီးရတ်ႉသျႃး မီးဢမေႇရိၵၢၼ်ႇ ယဝ်ႉၵေႃႈ ႁႂ်ႈပႃးဝႆႉထႅင်ႈ ယူးရူပ်ႉၼေႃႈ။ ယူးရူပ်ႉၼႆႉတႄႉ တေဢမ်ႇၸႂ်ႈမိူင်းလႂ်မိူင်းၼိုင်ႈ ၶဝ်တေမႃးႁူမ်ႈမူတ်းၼေႃႈ၊ တေမီးမွၵ်ႈ 20 မိူင်းဢဝ်ၼေႃႈ။ ၶဝ်တေပဵၼ်သႁၽၢပ်ႈယူးရူပ်ႉၼႃႇ။ ဢၼ်ၼၼ်ႉတႄႉ ၶဝ်တေႁူမ်ႈၵၼ်ၼႆၵေႃႈ ပဵၼ်ၵိူင်းဢမ်းၼၢတ်ႈထႅင်ႈၵိူင်းၼိုင်ႈ။ ဢၼ်ၼၼ်ႉပဵၼ်ပဝ်ႉမၢႆၶဝ်။ ၵမ်းၼႆႉ ၾရင်ႇသဵတ်ႈ တႃႇတေၸႅၵ်ႇပၼ်ပိင်ႇၺႃႇ ၵဵဝ်ႇၵပ်းလွင်ႈၼိဝ်းၶလီးယႃး မိူၼ်ၸိူင်ႉဝႃႈ ၾရင်ႇသဵတ်ႈၼႆႉၵေႃႈ တေႁဵတ်းသၢင်ႈၼိဝ်းၶလီးယႃး ၵႂႃႇတမ်းဝႆႉၼႂ်းမိူင်းဢူၺ်းလီၶွင်မၼ်း ၼႂ်းယူးရူပ်ႉ ၼႂ်းၾရင်ႇသဵတ်ႈ ဢဝ်ပုၼ်ႈၽွၼ်းၶႃႈၼေႃႈ။ ၵမ်းၼႆႉ ဢင်းၵိတ်ႉ เยอรมัน ၼႃႇ ၽွမ်ႉတေပဵၼ်ပီႈယႂ်ႇပိူၼ်ႈ တၢင်းၵၢၼ်သိုၵ်း ၵမ်းၼႆႉၵေႃႈ မႃးႁူမ်ႈၵၼ်တင်းၾရင်ႇသဵတ်ႈၶဝ် တေမီးယူႇၶဝ်သၢမ်ၵေႃႉ ဢၼ်တေပဵၼ်ဢွၼ်ႁူဝ်ပိူၼ်ႈ တၢင်းယူးရူပ်ႉၼၼ်ႉၶႃႈၼေႃႈ။ တၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ တေမီးယူႇမွၵ်ႈသၢမ်ၵေႃႉ မိူၼ်ၸိူင်ႉသၢမ်